မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်မေႇ ပီၶရိတ်ႉ 2024 ပီတႆး 2118 ၼီႈ ဝၼ်းလိူၼ်ႁူၵ်းမူၼ်း ဝၼ်းပုတ်ႉ ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈတီႉၺွပ်းၵူၼ်းပိုၼ်ႉတီႈယႂႃႇငၢၼ်ႇသီႇၵေႃႉ ပႃးၼၢင်းယိင်းလႄႈ ပူႇၵၢင်ႉဝၢၼ်ႈ။ ၵဵတ်ႉလၢၼ်ႇသိုၵ်းမၢၼ်ႈ တီႈဝဵင်းႁူဝ်ပူင်း တဵၵ်းၶၢၼ်းၵဵပ်းငိုၼ်းၵူၼ်းမိူင်းၵႂႃႇမႃး။ ၼႂ်းလိူၼ်ၸုၼ်ႇ ၶွင်ႇသီႇပၢႆးပိင်ႇၺႃႇတဢၢင်း TLEC တေတႄႇပိုတ်ႇႁူင်းႁဵၼ်း လုၵ်ႈႁဵၼ်းတေမီး 500 ပၢႆ။ ၸုမ်းမၢၵ်ႇၼင် လေႇဝႃႇၵူႇသဵၼ်ႇ ဢမ်ႇသုမ်းသေပၢင်သေ ပဵၼ်ထႅၼ်ႈၸူပ်းလႆႈၵွၼ်းသူး ပုၼ်ႇတႅတ်ႉသၵႃႇလီႇ တီႈမိူင်းၵျႃႇမၼီႇ။ ဢိၵ်ႇပႃးတင်းၶၢဝ်ႇၼွၵ်ႈမိူင်းထႅင်ႈတင်းၼမ်ၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ လိူၼ်ႁူၵ်းမူၼ်း ဝၼ်းဝိသႃၶပူႇၸႃႇ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ၶဝ်ႈတီႉၺွပ်းၵႂႃႇ ၵူၼ်းပိုၼ်ႉတီႈယႂႃႇငၢၼ်ႇသီႇၵေႃႉ ပႃးၼၢင်းယိင်းၵေႃႉၼိုင်ႈလႄႈ ပူႇၵၢင်ႉဝၢၼ်ႈ တေႃႇထိုင်ယၢမ်းလဵဝ် တိတ်းတေႃႇပႆႇလႆႈ။ ပူၼ်ႉမႃး ဝၼ်းထီႉ 16 လိူၼ်မေႇ ယၢမ်းၵၢင်ၶမ်ႈ သိုၵ်းမၢၼ်ႈယိုတ်းမိူင်း ၸႂ်ႉဢဵၼ်ႁႅင်းတင်းၼမ် ၶဝ်ႈတီႉၺွပ်းၵႂႃႇ ဢူးမွင်ႇထုတ်ႉ ပူႇၵၢင်ႉဝၢၼ်ႈတဵင်ႇၵူင်း တေႃႇမူဝ်းဝႃႇ ဢႃႇယုမွၵ်ႈ 40 ပီလႄႈ ဢိၵ်ႇပႃးထႅင်ႈ ၵူၼ်းၸၢႆးၼႂ်းဝၢၼ်ႈသွင်ၵေႃႉ ႁူမ်ႈသဵင်ႈ သိုၵ်းမၢၼ်ႈတီႉၺွပ်းၵႂႃႇသီႇၵေႃႉ။ ယွၼ်ႉသင်လႄႈ ၺႃးသိုၵ်းမၢၼ်ႈတီႉၺွပ်းၵႂႃႇ ဢၼ်ဝႃႈၼၼ်ႉ ပႆႇမီးၽႂ်ယိုၼ်ယၼ်။ ဢိင်ၼိူဝ်လွင်ႈၼႆႉ ယူႇတီႈပီႈၼွင်ႉၵူၼ်းႁိူၼ်း တိတ်းတေႃႇယူႇသေတႃႉ ဢမ်ႇလႆႈငိူၼ်ႈသင်တႅတ်ႈတေႃး ဝႃႈၼႆ။ မိူဝ်ႈၵၢင်ပီ 2023 ၼၼ်ႉ သိုၵ်းမၢၼ်ႈတီႉၺွပ်းၵႂႃႇ ၵေႃႉပဵၼ်ၽူဝ် တေႃႇမူဝ်းဝႃႇ ဝၢႆးၼၼ်ႉ ပၼ်တူတ်ႈတၢမ်ႇၶွၵ်ႈ 22 ပီသေ ယိုတ်းဢဝ်ပႃးႁိူၼ်းယေးၶႃပူဢွၵ်ႇ တီႈဝၢၼ်ႈတဵင်ႇၵူင်း။ ဝၢႆးၼၼ်ႉ တေႃႇမူဝ်းဝႃႇ ၵႂႃႇႁဵတ်းလုၵ်ႈၸၢင်ႈၶၢႆၼိင်ႈ တီႈႁိူၼ်းပူႇၵၢင်ႉ ဢူးမွင်ႇထုတ်ႉသေ ၺႃးသိုၵ်းမၢၼ်ႈတီႉၺွပ်းၵႂႃႇထႅင်ႈ။ ၵဵတ်ႉလၢၼ်ႇသိုၵ်းမၢၼ်ႈ တင်းပျီႇတူႉၸိတ်ႉပဢူဝ်း PNO ဢၼ်ပၵ်းဝႆႉတီႈၼႂ်းၵႄႈဝဵင်းႁူဝ်ပူင်းလႄႈ ဝၢၼ်ႈၼမ်ႉၶူၵ်ႉၼၼ်ႉ တဵၵ်းၶၢၼ်းၵဵပ်းငိုၼ်းၵူၼ်းမိူင်း ၸိူဝ်းၵႂႃႇမႃးလၢၼ်ႇၼၼ်ႉ ၼမ်ႁႅင်းဝႃႈၼႆ။ တႄႇလိူၼ်မၢတ်ႉၶျ်ၼႆႉမႃး လူတ်ႉၵႃးၵူၼ်းမိူင်း ၸိူဝ်းလတ်းလၢၼ်ႇသိုၵ်းမၢၼ်ႈ တင်းပျီႇတူႉၸိတ်ႉပဢူဝ်း ၼႂ်းၵႄႈဝဵင်းႁူဝ်ပူင်းလႄႈ ဝၢၼ်ႈၼမ်ႉၶူၵ်ႉ ၼိူဝ်သဵၼ်ႈတၢင်းႁူဝ်ပူင်း ဝၢၼ်ႈယဵၼ် သီႇသႅင်ႇၼၼ်ႉ တဵၵ်းၶၢၼ်းယွၼ်းငိုၼ်း ၼပ်ႉႁူဝ်သႅၼ်။ ၵူၼ်းပိုၼ်ႉတီႈႁူဝ်ပူင်းၵေႃႉၼိုင်ႈလၢတ်ႈဝႃႈ တီႈၵဵတ်ႉလၢၼ်ႇၼၼ်ႉ မီးပလိၵ်ႈမၢၼ်ႈ တင်းပျီႇတူႉၸိတ်ႉပဢူဝ်း ႁူမ်ႈၵၼ်ပႂ်ႉဝႆႉ။ တူၺ်းၵူၼ်းသေ ၵူတ်ႇထတ်းယွၼ်းငိုၼ်း မၢင်ၵေႃႉလႆႈပၼ်ထိုင် 10 သႅၼ်၊ ၵူၼ်းၺႃးယွၼ်းငိုၼ်း မီးမွၵ်ႈပႅတ်ႇၵေႃႉယဝ်ႉ သင်ဢမ်ႇပၼ်လႆႈ ၺႃးပေႃႉထုပ်ႉထႅင်ႈဝႃႈၼႆ။ ၼႂ်းၸိုင်ႈတႆးပွတ်းၸၢၼ်း မိူၼ်ၼင်ႇ ၼႂ်းၸႄႈဝဵင်းႁူဝ်ပူင်း သီႇသႅင်ႇ ပၢင်လွင်း ၸိူဝ်းၼႆႉ သိုၵ်းမၢၼ်ႈ တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ယွၼ်ႉပၢင်တိုၵ်းၶဝ်ႈတင်း 3 လိူၼ်ပၢႆၼႆႉသေ ၵူၼ်းမိူင်းလႆႈပၢႆႈၽေးသိုၵ်း ၼပ်ႉႁူဝ်မိုၼ်ႇ ယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃ မၢင်ၸိူဝ်းလႆႈပၢႆႈသေႃးဝႆႉတီႈၼႂ်းထိူၼ်ႇၼႂ်းထမ်ႈၼႆယဝ်ႉ။ ၼႂ်းလိူၼ်ၸုၼ်ႇ ဝၼ်းထီႉ 10 လိူၼ်ၼႃႈၼႆႉ ၶွင်ႇသီႇပၢႆးပိင်ႇၺႃႇတဢၢင်း TLEC တေတႄႇပိုတ်ႇႁူင်းႁဵၼ်း 500 ပၢႆယဝ်ႉဝႃႈၼႆ။ တႄႇဢဝ်ဝၼ်းထီႉ 3 တေႃႇထိုင်ဝၼ်းထီႉ 8 လိူၼ်ၸုၼ်ႇ တေႁပ်ႉလုၵ်ႈႁဵၼ်း လုၵ်ႈဢွၼ်ႇၵူၼ်းၼုမ်ႇ ၸိူဝ်းတေၶိုၼ်ႈႁဵၼ်းတီႈႁူင်းႁဵၼ်း TLEC ၼႆႉ တေလႆႈႁွင်ႉပေႃႈမႄႈပီႈၼွင်ႉ ၽူႈၵုမ်းၼႃႈႁိူၼ်းသေ တေလႆႈမႃးတၢင်ႇယိုၼ်ႈဢၢပ်ႈႁူင်းႁဵၼ်းဝႃႈၼႆ။ တႃႇၽႅၼ်ၵၢၼ်ပၢႆးပိင်ႇၺႃႇ TLEC တေပၼ်ႇၵႂႃႇလႆႈလီငၢမ်းၼၼ်ႉ 1 ပီ တႃႇလုၵ်ႈႁဵၼ်းၸၼ်ႉငဝ်ႈ ၼိုင်ႈၵေႃႉလႂ် တေၵဵပ်းငိုၼ်း 1 သႅၼ်၊ တႃႇၸၼ်ႉၵၢင်ၼႆႉ 150,000၊ တႃႇၸၼ်ႉသုင် 200,000။ လိူဝ်သေၼၼ်ႉ ဝၼ်းၸၼ် ဝၼ်းပုတ်ႉလႄႈ ဝၼ်းသုၵ်းၼႆႉ တေလႆႈၼုင်ႈသိူဝ်ႈၶူဝ်း ဢၼ် TLEC ၶဝ်မၵ်းမၢႆဝႆႉ။ ၼႂ်းဝၼ်းဢင်းၵၢၼ်းလႄႈ ဝၼ်းၽတ်းၼႆႉသမ်ႉ တေလႆႈၼုင်ႈသိူဝ်ႈၶူဝ်း ၸၢဝ်းၶိူဝ်းၽႂ်မၼ်းဝႃႈၼႆ။ ၸွမ်းၼင်ႇၽႅၼ်ၵၢၼ်ယၢၼ်ႇသိုၵ်း 1027 သေ ၸုမ်းသိုၵ်းတဢၢင်း PSLF TNLA ယိုတ်းၵုမ်းဝႆႉ ၸဵတ်းဝဵင်း ၼႂ်းၸိုင်ႈတႆးပွတ်းႁွင်ႇ။ ၼႂ်းဝဵင်းၸိူဝ်းၼၼ်ႉ ယူႇတီႈ TLEC သေ တေၶိုၼ်းပိုတ်ႇႁူင်းႁဵၼ်း တႃႇပီသွၼ်ႁဵၼ်း 2024-2025 တီႈႁူင်းႁဵၼ်းထၢၼ်ၽွင်းလူင်ၵၢၼ်ပၢႆးပိင်ႇၺႃႇ တႂ်ႈသိုၵ်းမၢၼ်ႈယိုတ်းမိူင်းဝႃႈၼႆ။ လိူဝ်သေၼၼ်ႉ ႁူင်းႁဵၼ်း TLEC ၼႆႉ တေသိုပ်ႇပိုတ်ႇၵႂႃႇထႅင်ႈ တီႈဝဵင်းၼမ်ႉၶမ်း၊ မူႇၸေႊ၊ ၵူတ်ႉၶၢႆ၊ မိူင်းမိတ်ႈ၊ မၢၼ်ႈတူင်ႈ၊ ၼမ်ႉသၼ်ႇ၊ သီႇပေႃႉ၊ ၼမ်ႉတူႈ၊ လႃႈသဵဝ်ႈလႄႈ ၵျွၵ်ႉမႄး ၸဵမ်ၸိူဝ်းၼႆႉ။ ၶွင်ႇသီႇပၢႆးပိင်ႇၺႃႇတဢၢင်း TLEC ၼႆႉ တႄႇၶွတ်ႇၽွတ်ႈမႃး မိူဝ်ႈပီ 2022။ ၼႂ်းပီသွၼ်ၵၢၼ်ႁဵၼ်း 2022-2023 ၼႆႉ TLEC ပိုတ်ႇလႆႈႁူင်းႁဵၼ်း 369 လင်၊ မီးပႃးမေႃသွၼ် 1,600 ပၢႆလႄႈ လုၵ်ႈႁဵၼ်း 26,000 ပၢႆ။ ၼႂ်းပီသွၼ်ၵၢၼ်ႁဵၼ်းပီၼႃႈၼႆႉ တေႁၢၼ်ႉပိုတ်ႇႁူင်းႁဵၼ်း 500 လင်ပၢႆၼႆ ၽူႈၶၢၼ်ပၢၵ်ႇ TLEC တွပ်ႇဝႆႉတီႈသိုဝ်ႇၶၢဝ်ႇ သူၽီႇမီႇ ၼင်ႇၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်ႈသႂ်ႇၵၼ် မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ၊ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်းဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈမၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ မိူင်းၶႄႇလႄႈၵမ်ႇပေႃးတီးယႃး ႁူမ်ႈၵၼ်ၽိုၵ်းၵၢၼ်သိုၵ်း ၼႄလွင်ႈမိုတ်ႈၵိုဝ်းၸမ်ၸႂ်ၵၼ် သွင်ၸိုင်ႈမိူင်း။ ၼႂ်းဝူင်ႈၼႆႉ မိူင်းၶႄႇသူင်ႇႁူဝ်သိုၵ်းမႃးမိူင်းၵမ်ႇပေႃးတီးယႃးသွင်လမ်း ၽွင်းတၢင်မိူင်းၶႄႇပိုၼ်ၽၢဝ်ႇၼင်ႇၼႆ။ ပၢင်ၽိုၵ်းၵၢၼ်သိုၵ်းႁူမ်ႈၵၼ်ၼႆႉ တေၸတ်းႁဵတ်း 15 ဝၼ်း တေႃႇထိုင်လိူၼ်မေႇၼႆႉသဵင်ႈ။ မီးႁႅင်းသိုၵ်းၶႄႇ 760 ၵေႃႉလႄႈ ႁႅင်းသိုၵ်းၵမ်ႇပေႃးတီးယႃး 1300 ၵေႃႉ။ သွင်မိူင်းႁူမ်ႈၵၼ် ႁိူဝ်းၽိုၵ်းသိုၵ်းမီး 11 လမ်းၼႆ ၶၢဝ်ႇ VOA ပိုၼ်ၽၢဝ်ႇဝႆႉၼင်ႇၼႆ။ တီႈႁူဝ်ႁိူဝ်းသိုၵ်းၶႄႇၼၼ်ႉ တႅမ်ႈဝႆႉလိၵ်ႈၶႄႇဝႃႈ ႁိူဝ်းလမ်းၼႆႉ တေႃႉဢဝ်လွင်ႈတၢင်းႁၵ်ႉႁွမ် မိုတ်ႈၵိုဝ်းလႄႈ လွင်ႈငမ်းယဵၼ် မႃးႁူပ်ႉထူပ်းၸိုင်ႈမိူင်းမိတ်ႈသူၺ်ႇဢူၺ်းလီ ဝႃႈၼႆဝႆႉ။ ၽွင်းတၢင်မိူင်းၶႄႇ ၵဵဝ်ႇလူၺ်ႈမိူင်းၵမ်ႇပေႃးတီးယႃး လၢတ်ႈဝႃႈ သွင်မိူင်းၼႆႉ မိုတ်ႈၵိုဝ်းၵၼ် မၼ်ႈၵႅၼ်ႇမိူၼ်လဵၵ်းၸိုၼ်း ဢၼ်ႁူမ်ႈၵၼ်ၽိုၵ်းၵၢၼ်သိုၵ်းၼႆႉၵေႃႈ တႃႇလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈတင်းသွင်ၸိုင်ႈမိူင်း ဝႃႈၼႆ။ မိူင်းၶႄႇၼႆႉ တီႈမိူင်းၵမ်ႇပေႃးတီးယႃးၵေႃႈ ၵႂႃႇလူင်းတိုၼ်းလၢင်း ႁဵတ်းၵၢၼ်ၵႃႉၶၢႆဝႆႉ ၼပ်ႉႁူဝ်ႁဵင်တေႃႇလႃႇ။ ယွၼ်ႉပိူဝ်ႈမိူင်းၵမ်ႇပေႃးတီးယႃး ပၼ်ၸႂ်ႉတႃႈႁိူဝ်းတပ်ႉၼမ်ႉမိူင်းၶဝ် ပဵၼ်တီႈၽိုၵ်းၵၢၼ်သိုၵ်းၼႆႉသေ မိူင်းဝၼ်းတူၵ်းတႄႉ လွမ်မႆႈၸႂ် လွင်ႈႁူမ်ႇလူမ်ႈၵုၼ်ဢေးသျႃးယူႇ။ ၸုမ်းမၢၵ်ႇၼင် လေႇဝႃႇၵူႇသဵၼ်ႇ ဢၼ်ပဵၼ်ၶလပ်ႉမိူင်းၵျႃႇမၼီႇၼၼ်ႉ ၽွင်းၶဝ်ႈလဵၼ်ႈမၢၵ်ႇၼင် ပီ 2023 2024 ၼႆႉ ဢမ်ႇသုမ်းသေပၢင်သေ ပဵၼ်ထႅၼ်ႈၶျႅမ်ႇပီႇယၼ်ႇ ၸူပ်းလႆႈၵႂႃႇၵွၼ်းသူး ပုၼ်ႇတႃႇလီႇၵႃႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မေႇၼႆႉ ၸုမ်းၶဝ်လႆႈပိတ်ႉၶႅင်ႇၵၼ်တင်း ၸုမ်းမၢၵ်ႇၼင် ဢွတ်ႉသပၢတ်ႉ ပဵၼ်ပၢင်လိုၼ်းသုတ်း ဢၼ်ပိတ်ႉၶႅင်ႇၵၼ် တႃႇၶဝ်ႈလဵၼ်ႈမၢၵ်ႇၼင် ပီ 2023 2024 ၼႂ်းမိူင်းၵျႃႇမၼီႇ။ တီႈပၢင်ၼၼ်ႉၵေႃႈ ၸုမ်းလေႇဝႃႇၵူႇသဵၼ်ႇ ပႄႉပုၼ်ႈၵႂႃႇထႅင်ႈ။ ယွၼ်ႉၼၼ် ၸုမ်းလေႇဝႃႇၵူႇသဵၼ်ႇၼႆႉ တီႈလိၵ်ႈၸိုဝ်ႈလိုဝ်းလင်ႁႃႈဢၼ် ပဵၼ်ၸုမ်းလဵဝ် ဢမ်ႇသုမ်းသေ ပဵၼ်ထႅၼ်ႈ ၸူပ်းလႆႈၵႂႃႇၵွၼ်းသူး ၶျႅမ်ႇပီႇယၼ်ႇ ဝႃႈၼႆ။ ၽွင်းၶဝ်ႈလဵၼ်ႈမၢၵ်ႇၼင် ပီ 2023 2024 ၼႆႉ ၸုမ်းလေႇဝႃႇၵူႇသဵၼ်ႇ ပိတ်ႉၶႅင်ႇမႃး မီး 51 ပၢင်ယဝ်ႉ တေႃႇထိုင်ယၢမ်းလဵဝ် ပႆႇသုမ်းသေပၢင်။ လိူဝ်သေၼၼ်ႉ ၼႂ်းလၢႆဝၼ်းၼႆႉ ၸုမ်းၶဝ်တေလႆႈပိတ်ႉၶႅင်ႇၵၼ်ထႅင်ႈ ပၢင်လွင်ႈယႂ်ႇသွင်ပၢင်။ ပၢင်ၼိုင်ႈၼႆႉ တေလႆႈပိတ်ႉၶႅင်ႇၵၼ်တင်း ၸုမ်းၵၢႆႇသလေႃႇတၼ်ႇ တႃႇၵွၼ်းသူး ပူဝ်ႇၵႄႇ ၵျႃႇမၼ်ႇ။ ထႅင်ႈပၢင်ၼိုင်ႈၼႆႉသမ်ႉ ပၢင်ပိတ်ႉၶႅင်ႇၵၼ်တင်း ၸုမ်းမၢၵ်ႇၼင် ဢႃႇတလႅၼ်ႇတႃႇ တႃႇၵွၼ်းသူး ယူႇရူဝ်ႇပႃႇလိၵ်ႉ။ သင်ဝႃႈ ထႅင်ႈသွင်ပၢင်ၼၼ်ႉ ဢမ်ႇသုမ်းၼႆ ၸုမ်းလေႇဝႃႇၵူႇသဵၼ်ႇၼႆႉ ပဵၼ်ၸုမ်းဢမ်ႇသုမ်း 53 ပၢင်သေ ပဵၼ်ထႅၼ်ႈ ၸူပ်းလႆႈၵွၼ်းသူးသၢမ်ဢၼ်။ လိူဝ်သေၼၼ်ႉ ပဵၼ်ၸုမ်းမၢၵ်ႇၼင်ၵိုၵ်းပိုၼ်း ဢမ်ႇသုမ်းသေပၢင်သေ ၼႂ်းပီလဵဝ်ၼႆႉ ပဵၼ်ထႅၼ်ႈ ၸူပ်းလႆႈၵွၼ်းသူးသၢမ်ဢၼ်။ ဢမ်ႇတွၼ်ႉမီးၸုမ်းမၢၵ်ႇၼင်ၸုမ်းလႂ် ယၢမ်ႈပဵၼ်ထႅၼ်ႈမႃး မိူၼ်ၸုမ်းၶဝ် ဝႃႈၼႆ။ ၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇလႄႈ ၵႅမ်ၽူႈၸတ်းၵၢၼ်လူင် တီႈႁွင်ႈၵၢၼ်ဢႃႇၵႃႇသ မိူင်းရတ်ႉသျႃး ဢုပ်ႇၵၼ်တႃႇႁူမ်ႈၵၼ်ႁဵတ်းသၢင်ႈ လွၵ်းလၢႆးပၢႆးသၢင်ႈ ၼႂ်းၵၢင်ႁၢဝ် ဝႃႈၼႆ။ သွင်ၽၢႆႇႁူပ်ႉၵၼ် တီႈဝဵင်းလူင်တႃႈၵုင်ႈ မိူဝ်ႈဝၼ်းထီႉ 19 လိူၼ်မေႇသေ ပိူင်လူင်ဢုပ်ႇၵၼ် တႃႇလဵင်ႉသွၼ်ႁဵၼ်းပၼ် ႁႅင်းၵူၼ်း တႃႇယုၵ်ႉမုၼ်း ၵၢၼ်သၢင်ႈၵၢၼ်ငၢၼ်း ၼႂ်းၵၢင်ႁၢဝ်ၼႆ ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ ဝၢႆးလင်သိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ သိုၵ်းမၢၼ်ႈၶဝ် ႁႃႁဵတ်းၵေႃႉၵၼ်တင်း မိူင်းရတ်ႉသျႃးမႃး ဢမ်ႇထၢတ်ႇ။ တူဝ်ၸွမ်ၸိၵ်းသိုၵ်းမၢၼ်ႈၵေႃႈ ၵႆႉၵႂႃႇမိူင်းရတ်ႉသျႃးသေ ၵႂႃႇတူၺ်းပႃး တီႈပွႆႇလႅင်းၼူၾႆးမိၼ် ၶိုၼ်ႈၼိူဝ်ၵၢင်ႁၢဝ်ထႅင်ႈလူးၵွၼ်ႇ ဝႃႈၼႆ။ သိုၵ်းမၢၼ်ႈ ပၢၼ်သိုပ်ႇပၢၼ်ၼႆႉ သူင်ႇၵူၼ်းသိုၵ်းၶဝ် ၵႂႃႇႁဵၼ်းဢဝ်ပၢႆးပိင်ႇၺႃႇ တၢင်းႁူႉတၢင်းမေႃ လွင်ႈလွၵ်းလၢႆးပၢႆးသိုၵ်း တီႈမိူင်းရတ်ႉသျႃးတႃႇသေႇ။ ထိုင်မႃးပီ 2002 သိုၵ်းမၢၼ်ႈ ပိုတ်ႇၸၼ်ႉၸွမ် လွင်ႈၵၢင်ႁၢဝ်လႄႈ သၢႆၵၢၼ်မိၼ်ဝႆႉ တီႈဝဵင်းမိတ်ႉထီႇလႃႇ။ ယင်းမီးၶၢဝ်ႇပႃးဝႃႈ သိုၵ်းမၢၼ်ႈ ႁူမ်ႈမိုဝ်းၵၼ်တင်းရတ်ႉသျႃးသေ သၢင်ႈႁူင်းၸၢၵ်ႈ ဢၼ်ၸႂ်ႉၼိဝ်းၶလီးယႃး ပဵၼ်ၸိူဝ်ႉၾႆးယူႇ ၼႆလူးၵွၼ်ႇ။ ၵူၺ်းၵႃႈ ပဵၼ်တီႈလႂ်ၸိူင်ႉႁိုဝ်တႄႉ ပႆႇမီးၶေႃႈယိုၼ်ယၼ်။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ် လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈ ၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈ ၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈ သိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ပွင်ႇၵႂၢမ်းလွင်ႈ လိူၼ်ႁူၵ်းမူၼ်း ဝၼ်းဝိသႃၶပူႇၸႃႇ ၼႆၼၼ်ႉၶႃႈဢေႃႈ။ လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းပုတ်ႉထၼႆ ၸၢဝ်းပုတ်ႉၼႂ်းလုမ်ႈၾႃႉၵူႈၵေႃႉ တေႁူႉၵၼ်ယူႇ။ ၼင်ႇႁိုဝ်တေပဵၼ်တၢင်းႁူႉ ဢၼ်ၵဵဝ်ႇၵပ်းလူၺ်ႈဝၼ်းပုတ်ႉထၸဝ်ႈၼႆႉ ၸင်ႇလႆႈဢိင်ဢဝ်ပွင်ႇၵႂၢမ်း ဢၼ်ၸဝ်ႈၶူးပၼ်ႇတိတ သီႇရိသႅင်မိူင်း တႅမ်ႈဝႆႉတီႈၼႃႈလိၵ်ႈ သျၢၼ်းပုၵ်ႉၼၼ်ႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းလွင်ႈယႂ်ႇ ပဵၼ်ဝၼ်းထွတ်ႈဝၼ်းမျၢတ်ႈ ပဵၼ်ဢၼ်ဝၼ်းၵိုၵ်းပိုၼ်း ပုၼ်ႈတႃႇၸဝ်ႈပုတ်ႉထ ဝၼ်းၼိုင်ႈယဝ်ႉ။ လွင်ႈယႂ်ႇၸိူင်ႉၼင်ႇႁိုဝ် ထွတ်ႈမျၢတ်ႈၸိူင်ႉၼင်ႇႁိုဝ် ပေႃးၼႆၸိုင် လိူၼ်ႁူၵ်းမူၼ်းၼႆႉ မၢႆၼိုင်ႈ ပဵၼ်ဝၼ်းဢၼ်ပုတ်ႉထၸဝ်ႈ ႁပ်ႉၶၢမ်ႇဢဝ်ၵႂၢမ်းၼိယတပျႃႇတိၵ်ႈ တမ်ႈတီႈၽြႃးပဵၼ်ၸဝ်ႈ တီႇပင်ႇၵရႃႇ။ မိူဝ်ႈၸၢတ်ႈၸဝ်ႈပဵၼ်ရသေႉ သုမေႇထႃႇၼၼ်ႉၵေႃႈ ပဵၼ်ဝၼ်းလိူၼ်ႁူၵ်းမူၼ်း။ မၢႆသွင် မိူဝ်ႈမႁႃႇသၵ်ႉၵရိတ်ႉ 68 ၼီႈ ၼေႃႇလွင်းၸဝ်ႈသိတ်ႉထတ်ႉထ ၵိူတ်ႇႁၼ်ၼႃႈမႃး တီႈတႂ်ႈႁူမ်ႈမႆႉပဝ်းၼၼ်ႉၵေႃႈ မႅၼ်ႈဝၼ်းသုၵ်း လိူၼ်ႁူၵ်းမူၼ်းယဝ်ႉ။ မၢႆသၢမ် မိူဝ်ႈမႁႃႇသၵ်ႉၵရိတ်ႉ 103 ၼီႈ ၼေႃႇလွင်းၸဝ်ႈ ႁူႉႁၼ်ထမ်းတြႃးတင်းသဵင်ႈသေ ပဵၼ်ၽြႃးမႃး တႂ်ႈႁူမ်ႈမႆႉၺွင်ႇပေႃးထိလူင်ၼၼ်ႉၵေႃႈ ပဵၼ်ဝၼ်းပုတ်ႉ လိူၼ်ႁူၵ်းမူၼ်း။ မၢႆသီႇ မိူဝ်ႈမႁႃႇသၵ်ႉၵရိတ်ႉ 148 ၼီႈ ဢၼ်ပုတ်ႉထၸဝ်ႈ ဢဝ်ပရိၼိပ်ႉပၢၼ်ႇ လူတ်းပွႆႇဢႃႇယုသင်ႇၶႃႇၼၼ်ႉၵေႃႈ ပဵၼ်ဝၼ်းဢင်းၵၢင်း လိူၼ်ႁူၵ်းမူၼ်းၼင်ႇၵဝ်ႇယဝ်ႉ။ ၵူၺ်းၵႃႈ ဢၼ်ၵူၼ်းဝၼ်းတူၵ်းၶဝ် ႁူႉၵၼ်ၼမ်တႄႉ ပဵၼ် The Buddha's Birthday, Enlightenment and the Pass Away of Gautama Buddha ၼႆယဝ်ႉ။ ဢၼ်တေႃႈငၢႆႈငၢႆႈမၼ်းတႄႉ လိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းႁပ်ႉၶၢမ်ႇၼိယတပျႃႇတိၵ်ႈ၊ ပဵၼ်ဝၼ်းဢၼ်ၼေႃႇလွင်းၸဝ်ႈ ၵိူတ်ႇႁၼ်ၼႃႈမႃး၊ ပဵၼ်ဝၼ်းဢၼ်ႁူႉႁၼ်ထမ်းတင်းသဵင်ႈသေ ပဵၼ်ၽြႃးမႃး၊ ပဵၼ်ဝၼ်းဢၼ်ပရိၼိပ်ႉပၢၼ်ႇ ၼႆယူႇယဝ်ႉ။ လိူၼ်ႁူၵ်းမူၼ်းၼႆႉသမ်ႉ ပွင်ႇဝႃႈသင်။ လိူၼ်ႁူၵ်းမူၼ်းၼႆႉ ပေႃးဢဝ်ၸွမ်းပႃႇလိႁွင်ႉဝႃႈၼႆၸိုင် ဝိသႃႇၶ ဝိသႃႇၶ ၼႆယဝ်ႉ။ မိူင်းသီႇရိလင်ႇၵႃႇၶဝ်တႄႉ ႁွင်ႉဝႃႈ ဝေႇသၵ်ႉ ၼႆလႄႈ တင်းလုၵ်ႈၵေႃႈ ဢွၵ်ႇသဵင်ႁွင်ႉၸွမ်းဝႃႈ ဝေႇသၵ်ႉ ၼႆၵူၺ်း။ ၵူၺ်းၵႃႈ မိူင်းထႆးတႄႉ လိူၼ်ႁူၵ်းမူၼ်း ဝၼ်းပုတ်ႉထၸဝ်ႈၼႆႉ ၶဝ်ႁွင်ႉဝႃႈ ဝိသႃႇၶပူႇၸႃႇ ဝၼ်းဝိသႃႇၶပူႇၸႃႇ ၼႆယူႇယဝ်ႉ။ ဝၼ်းလိူၼ်ႁူၵ်းမူၼ်းၼႆႉ ၼႂ်းမိူင်းၸၢဝ်းပုတ်ႉ လၢႆလၢႆမိူင်းၵေႃႈ မီးလွင်ႈပႅၵ်ႇပိူင်ႈၵၼ်ဝႆႉဢိတ်းဢီႈ မိူၼ်ၼင်ႇ မိူင်းမၢၼ်ႈ သီႇရိလင်ႇၵႃႇလႄႈ မိူင်းၵမ်ႇပေႃးတီးယႃး ၸိူဝ်းၼႆႉ ဝၼ်းပုတ်ႉထၸဝ်ႈၼႆႉ တေဢွၼ်ၵၼ်ႁဵတ်းသၢင်ႈ ၼႂ်းလိူၼ်ဢေႇပရႄႇ ဝၼ်းထီႉ 29။ မိူၼ်ၼင်ႇ မိူင်းထႆး မိူင်းလၢဝ်း ဝႅတ်ႉၼမ်း မလေးသျႃး သိင်ႇၵပူဝ်ႇလႄႈ မိူင်းဢိၼ်ႇတူဝ်ႇၼီးသျႃး ၸိူဝ်းၼႆႉသမ်ႉ တေဢွၼ်ၵၼ်ႁဵတ်းသၢင်ႈၵႂႃႇ ၼႂ်းလိူၼ်မေႇ ဝၼ်းထီႉ 29 သေ တူၵ်းလိုၼ်းၵႂႃႇဢိတ်းၼိုင်ႈ ဢိင်ၼိူဝ်ဝၼ်းလိူၼ်သေ ဢမ်ႇမီးပိူင်တၢႆ မီးလွင်ႈလႅၵ်ႈလၢႆႈ။ လိူဝ်သေၼၼ်ႉ မိူင်းဢၼ်ၼပ်ႉယမ် ၵိူင်းမႁႃႇယႃႇၼၶဝ် မိူၼ်ၼင်ႇ မိူင်းၶႄႇ မိူင်းၵူဝ်းရီးယႃး မိူင်းၸပၢၼ်ႇ ၸိူဝ်းၼႆႉၵေႃႈ မီးလွင်ႈၶိုင်ပွင်ႁဵတ်းသၢင်ႈယူႇၵူႈတီႈတီႈ ဢိင်ၼိူဝ်ငဝ်းလၢႆးၽႂ်မၼ်းသေ ပႅၵ်ႇပိူင်ႈၵၼ်ဝႆႉယူႇၵမ်ႈၽွင်ႈ။ ၵူၺ်းၵႃႈ သမ်ႉဝႃႈ ဝၼ်းလိူၼ်မၼ်းပိူင်ႈၵၼ်ၵႂႃႇဢိတ်းဢီႈၵေႃႈ ၶေႃႈယိူင်းဢၢၼ်းလႄႈ လွၼ်ႉၵႅၼ်ႇမၼ်းတႄႉ ပဵၼ်လိူၼ်ႁူၵ်းမူၼ်းမိူၼ်ၵၼ်ၵူၺ်း။ လိူဝ်ၼၼ်ႉၵူၺ်းဢမ်ႇၵႃး မိူၼ်ၼင်ႇ ဝဵင်းၼိဝ်းယွၵ်ႉ တီႈငဝ်ႈၸိုင်ႈ ယူႇၼၢႆႇတႅတ်ႉၼေးသျိၼ်း ၸႃႇၸိုင်ႈလုမ်ႈၾႃႉၼႆႉၵေႃႈ ဢွၼ်ၵၼ်ႁဵတ်းသၢင်ႈယူႇၵူႈပီပီ။ ဝၼ်းပုတ်ႉထၸဝ်ႈ ဝိသႃႇတေးၼႆႉ တႄႇပဵၼ်မႃးမိူဝ်ႈလႂ်ၼႆ တႃႇတေပဵၼ်မႃးဝၼ်းပုတ်ႉထၸဝ်ႈၼႆႉ လႆႈတႄႇဢုပ်ႇၵၼ်မႃး တီႈပၢင်ၵုမ်ၶွၼ်ႇၾရႅၼ်ႉ ၵူႈမိူင်းမိူင်း တီႈဝဵင်းၵူဝ်ႇလမ်ႇပူဝ်ႇ မိူင်းသီႇရိလင်ႇၵႃး မိူဝ်ႈပီ 1998 လိူၼ်ၼူဝ်ႇဝႅမ်ႇပႃႇၼၼ်ႉသေ ၽိူဝ်ႇထိုင်မႃးပီ 1999 လိူၼ်သႅပ်ႇထႅမ်ႇပႃႇၼၼ်ႉ ၽွင်းလူင်ၾၢႆႇၼွၵ်ႈမိူင်းသီႇရိလင်ႇၵႃး လႆႈတၢင်ႇထိုင်လုမ်းၵမ်ႇၽႃႇၵႂႃႇသေ ၵူၼ်းၵူႈမိူင်းမိူင်း လႆႈဢွၼ်ၵၼ်ၵမ်ႉထႅမ်ယွမ်းႁပ်ႉၵႂႃႇ ႁူမ်ႈလူၺ်ႈပႃးမိူင်းမၢၼ်ႈ မီးၵႂႃႇ 34 မိူင်းလႄႈ ၸႃႇၸိုင်ႈလုမ်ႈၾႃႉ ယူႇၼၢႆႇတႅတ်ႉၼေးသျိၼ်း ၸင်ႇလႆႈမၵ်းမၼ်ႈပၼ်ဝႃႈ ပဵၼ်ဝၼ်းလိုဝ်ႈၵၢၼ်လုမ်ႈၾႃႉ ဝိသႃႇ ယူႇၼီႇဝႃႇသႄႇ ႁေႃႇလီႇတေး ၼႆယူႇယဝ်ႉ။ ၶေႃႈသင်ႇသွၼ်ပုတ်ႉထၸဝ်ႈ တီႈၵႅပ်ႈမၼ်းတႄႉ ယႃႇပေႁဵတ်းၵၢၼ်မိူၵ်ႈ ႁႂ်ႈလိူၵ်ႈႁဵတ်းၵၢၼ်လီ သီၸႂ်ႁႂ်ႈၸိုၼ်ႈၸၢင်ႇ။ ၵႂၢမ်းသင်ႇသွၼ်ၽြႃး ႁေႃးမႃးဝႆႉၼင်ႇၼႆၼႆ ၸဝ်ႈၶူးပၼ်ႇတိတ သီႇရိသႅင်မိူင်း တႅမ်ႈပႃးဝႆႉတီႈၼႃႈလိၵ်ႈ သျၢၼ်းပုၵ်ႉ ၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မိူင်းၶႄႇလႄႈ ၵမ်ႇပေႃးတီးယႃး ႁူမ်ႈၵၼ်ၽိုၵ်းၵၢၼ်သိုၵ်း တီႈတပ်ႉၼမ်ႉမိူင်းၵမ်ႇပေႃးတီးယႃး။ ၸွမ်ၸိုင်ႈသိုၵ်းမၢၼ်ႈလႄႈ ၽူႈလူင်ႉလႅၼ်ႇၾၢႆႇၵၢင်ႁၢဝ် မိူင်းရတ်ႉသျႃး ဢုပ်ႇၵုမ်ၵၼ် တႃႇသၢင်ႈလွင်ႈလၢႆးပၢႆးတိုၵ်း တၢင်းၵၢင်ႁၢဝ်။ ၵဵတ်ႉလၢၼ်ႇသိုၵ်းမၢၼ်ႈ တီႈႁူဝ်ပူင်း တဵၵ်းၶၢၼ်းၵဵပ်းငိုၼ်းၵူၼ်းမိူင်း ၵႂႃႇမႃးၼမ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ မၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။